မႂ်ႇသုင်ၶႃႈ ပီႈၼွင်ႉၶဝ်တင်းသဵင်ႈၶႃႈ။ မိူဝ်ႈၼႆႉ ၼႂ်းၶၢဝ်းတၢင်း ပူၵ်းပွင်ယိပ်းယွင်ႈၵၼ် သႃႇသၼႃႇတူၼ်ၶူး ၸဝ်ႈၶူးသုၶမ်းႁဝ်းၶႃႈ တေမႃးပိုတ်ႇၽုၺ်ႇပၢင်တြႃး တီႈမိူင်းပၢတ်ႇၼႆလႄႈ ၼႆ ပီႈၼွင်ႉမိူင်းပၢတ်ႇႁဝ်းၶဝ် တင်းမူတ်းတင်းသဵင်ႈၼႆ ဢွၼ်ၵၼ်ပႂ်ႉႁူမ်ၸူမ်းႁပ်ႉတွၼ်ႈ ယွင်ႈၵုင်ႇမုၼ် ဢၼ်ၸဝ်ႈၶူးသုၶမ်းႁဝ်း ၵႂႃႇႁပ်ႉလႆႈၸုမ်ႈၶူး တီႈမိူင်းၸပၢၼ်ႇ ၼၼ်ႉ ဢၼ်တွၵ်ႇတႃႇၼၼ်ႉလႄႈသင် ဢၼ်ၸဝ်ႈၶူးသုၶမ်းလႄႈ ၶႃႈႁဝ်း ၼၢင်းသႂ်သႂ်သႅၼ် ၵႂႃႇႁပ်ႉလႆႈၸုမ်ႈၶူး တီႈမိူင်းထႆး ဢၼ်ပဵၼ်ၸဝ်ႈၶိူဝ်း ၸဝ်ႈၶိူဝ်း ပီႈၼွင်ႉၶုၼ်ႁေႃၶမ်းမိူင်းထႆးႁဝ်း ၼမ်းၼႃႈသေလႄႈၼႆ ဢၼ်ၵၼ်ပၼ်သူးၼၼ်ႉၼႆ ၸဝ်ႈၶူးသုၶမ်းလႄႈ ၶႃႈႁဝ်း ၼၢင်းသႂ်သႂ်သႅၼ် ၵႂႃႇႁပ်ႉလႆႈၼႆလႄႈ မိူဝ်ႈၼႆႉ ႁဝ်းၶႃႈ လႆႈမႃးတီႈမိူင်းပၢတ်ႇၼႆလႄႈၼႆ ဢွၼ်ၵၼ်မႃးပႂ်ႉႁပ်ႉၼႆ ႁဝ်းၶႃႈ မႃးလူင်းၼႃႈဝႆႉၶႃႈၼႆၶႃႈ။ ပီႈၼွင်ႉၶဝ် ဢွၼ်ၵၼ်တူၺ်းၶႃႈၼႃႈ။ ဢေႃႈၶႃႈ ယၢမ်းလဵဝ်တႄႉၼႆ ၸဝ်ႈၶူးႁဝ်း တိုၵ်ႉလူင်းတီႈလွႆပၢင်မႃးယဝ်ႉၼႆၶႃႈ။ ၵႂႃႇၼႄပၢင်တြႃး ၵူႈဝၢၼ်ႈၵူႈမိူင်းၶႃႈလႄႈၼႆ မႃးယဝ်ႉၼႆ မူႇၸုမ်းၵေႃးပၵႃႉၶဝ် မိူင်းပၢတ်ႇ ဢွၼ်ၵၼ် ၶိူင်ႈသၢင်ႈႁၢင်ႈပွင် ႁပ်ႉတွၼ်ႈၼႆၶႃႈဢေႃႈ။ ပွၵ်ႈၼႆႉၵေႃႈ ပႃးသြႃႇၸၢႆးလႅင်း ႁပ်ႉတွၼ်ႈပီႈၼၢင်းမၼ်းၼႆၵေႃႈၼႆႉ ၼူမႃး မႃးလႄႈ ဝႆႉၾႆးၼႃႇမႃး။ ၼႆႉပဵၼ်ၸဝ်ႈၶူးႁဝ်းၶႃႈ မၢၼ်ႈလွႆ မိူင်းပၢတ်ႇၼႆၶႃႈ။ မႂ်ႇသုင်ၶႃႈ ၸဝ်ႈၶႃႈ။ ပႂ်ႉႁူမ်ၸူမ်းႁပ်ႉတွၼ်ႈ ၸဝ်ႈၶူးသုၶမ်းႁဝ်း မိူင်းပၢတ်ႇ ႁပ်ႉဢွၼ်တၢင်းၼႆၶႃႈ။ တင်းယၢမ်းတႄႉ ပႆႇတူၵ်းပႆႇၼိုင်ႈၶႃႈ။ မႂ်ႇသုင်ၶႃႈ ၶုၼ်ပေႃႈၶႃႈ။ ၼႆႉပဵၼ်တီႈမိူင်းပၢတ်ႇၼႆၶႃႈ။ ၼႆႉၼႆႉ တေပၢင်တြႃး ၽုၺ်ႇဝႆႉသၢမ်တီႈၼႆၶႃႈဢေႃႈ။ မိူင်းပၢတ်ႇႁေ ဝၢၼ်ႈႁႆးႁေ မိူင်းႁႃႉၼႆၶႃႈဢေႃႈ။ ယၢမ်းလဵဝ်တႄႉ ဢမ်ႇႁိုင်ဢမ်ႇၼၢၼ်း တေတဝ်ႈႁွတ်ႈၽႅဝ်မႃး ထိုင်တီႈမိူင်းပၢတ်ႇယဝ်ႉၼႆၶႃႈဢေႃႈ။ လႆႈႁၼ်ပီႈၼွင်ႉမိူင်းပၢတ်ႇႁဝ်းၶဝ် ဢွၼ်ၵၼ် ၶိူင်ႈသၢင်ႈႁၢင်ႈပွင်ႁပ်ႉၼႆ ႁႂ်ႈပီႈၼွင်ႉၶဝ် လႆႈပဵၼ်ၵုသူဝ်ႇၸွမ်းၼႆၶႃႈ။ ႁဝ်းၼၢင်းသႂ်သႂ်သႅၼ် လူင်းၼႃႈလူင်းမႃး ထၢၼ်ႈတၢင်းၼႆၶႃႈ။ ၵွပ်ႈပိူဝ်ႈၶႃႈ ဢမ်ႇပေႃးႁေႃႈၵႃးႁေႃႈလူတ်ႉၽႂ်းၼႆၶႃႈဢေႃႈ။ ၶႃႈၵေႃႈ လူင်းမႃးဢွၼ်တၢင်းႁႄႉလႄႈၼႆ မႃးဢဝ်တီႈမၢႆတွင်းဝႆႉထႃႈၼႆၶႃႈ။ ႁူမ်ၸူမ်းႁပ်ႉတွၼ်ႈ တင်းသွင်ၵေႃႉပီႈၼွင်ႉၼႆၶႃႈ။ ဢၼ်ၵႂႃႇႁပ်ႉသူးလႆႈတီႈမိူင်းထႆး ၵမ်ႈပွင်တႄႉ ႁၢင်ႈၶိူင်ႈဢေႃႈၼႆၶႃႈ။ ဢေႃႈ ၼႆႉပဵၼ်ပီႈၼွင်ႉမိူင်းပၢတ်ႇႁဝ်းၶဝ် ႁူမ်ၸူမ်းႁပ်ႉတွၼ်ႈၼႆၶႃႈဢေႃႈ။ ဢၼ်ၼႆႉ ပီႈၼွင်ႉၶဝ်မိူင်းပၢတ်ႇ ဢၼ်ၵႂႃႇယူႇတီႈၵႆၼၼ်ႉၵေႃႈ ႁႂ်ႈၶိုၼ်းလႆႈႁၼ် ဝၢၼ်ႈမိူင်းမိူင်းႁဝ်း ယုယွင်ႈသႃႇသၼႃႇ ၽြႃးပဵၼ်ၸဝ်ႈၸိူင်ႉႁိုဝ်ၼႆၶႃႈဢေႃႈ။ ဢူဝ်း ၵိၼ်ဝၢၼ်ဝၢၼ်ၼေႃႈ။ ဢေႃႈ ၼႆႉၼႆႉ တေဢဝ်ၸဝ်ႈၶူးႁဝ်း ၶီႇၶႄႉၼႆၶႃႈၼေႃႈ၊ ၽဵင်းထုင်းတႆးႁဝ်းၼႆၶႃႈ၊ တေသႂ်ႇၶႄႉႁႃ ႁႂ်ႈႁူမ်ၸူမ်းႁပ်ႉတွၼ်ႈ ၸဝ်ႈၶူးသုၶမ်းႁဝ်းၼႆၶႃႈဢေႃႈ။ ဢၼ်ၼႆႉၼႆၶႃႈ တီႈဢိူင်ႇမိူင်းပၢတ်ႇၶႃႈ တၢင်ႉယၢၼ်းၶႃႈ၊ ဢိူင်ႇတၢင်ႉယၢၼ်းမိူင်းပၢတ်ႇၼႆၶႃႈ။ ပီႈၼွင်ႉၶဝ် တီႈမိူင်းပၢတ်ႇ ၵူႈဝၢၼ်ႈၵူႈသူၼ် ဢွၼ်ၵၼ်မႃးၼိုင်ႈၶူဝ်းတႆးဢွၼ်ႇ ၵူႈသီသီလႄႈ မႃးယုယွင်ႈႁၢင်ႈလီ ၼႂ်းသႃႇသၼႃႇၽြႃးပဵၼ်ၸဝ်ႈၼႆၶႃႈ။ ၼႂ်းမိူင်းပၢတ်ႇၼႆၶႃႈ။ တူၺ်းၵႂႃႇၼႆႉ လႆႈႁၼ်ၵွင်းမူးၵဝ်ႇၵႄႇ မိူင်းပၢတ်ႇၼႆၶႃႈဢေႃႈ။ တဵမ်လိၵ်ႈၼုမ်ႇထဝ်ႈ 3700 ဢွၼ်ၵၼ်ၼိုင်ႈၶူဝ်းတႆးမႃးၼႆၶႃႈ။ မႂ်ႇသုင် မႂ်ႇသုင်ၶႃႈ။ ဢမ်ႇမႃးလိုမ်းလႃး မႄႈသြႃႇ မႃးမီးလုၵ်ႈမီးလၢင်းႁေ ဢေႃႈ ၼႆႉပဵၼ် ယေႃးၵီႇယေႃးၶဝ် တီႈမိူင်းပၢတ်ႇၼႆၶႃႈ။ ဢွၼ်ၵၼ်ပႂ်ႉသွင်ၽင်ႇၶၢင်ႈတၢင်းႁေလႄႈ ပႂ်ႉႁပ်ႉၼႆၶႃႈ။ ၼႆႉၵေႃႈ ယေႃးၵီႇၸၢႆးႁဝ်းၶဝ် ၼိုင်ႈၶူဝ်းတႆးမၼ်ႈၶွၼ်ႇ ဢွၼ်ႁေလႄႈၼႆ ပႂ်ႉႁပ်ႉၸဝ်ႈၶူးသုၶမ်းႁဝ်းၼႆၶႃႈၼေႃႈ။ ၽုၺ်ႇပၢင်တြႃးသၢမ်တီႈ မိူင်းႁႃႉ ဝၢၼ်ႈႁႆး မိူင်းပၢတ်ႇၼႆၶႃႈ။ မိူဝ်ႈၽွင်းႁွတ်ႈမႃးထိုင်တီႈမိူင်းပၢတ်ႇၼႆႉၼႆၵေႃႈ တေယွင်ႈၵုင်ႇယေႃးမုၼ်ပႃး ဢၼ်ႁဝ်းသွင်ၵေႃႉပီႈၼွင်ႉ ၵႂႃႇႁပ်ႉၸုမ်ႈႁပ်ႉၶူးလႆႈ တီႈၼွၵ်ႈမိူင်းမႃးၼႆၶႃႈ။ ဢူဝ်း လၢၵ်ႇလၢႆး လႆႈႁၼ်ပႃးပီႈၼွင်ႉလွႆႁေၼႆၶႃႈ။ မႃးမႄႈၵွႆႉ ၵုင်းသႃႇႁူၺ်ႈႁူၵ်း မႃးၼမ်ႁႃႉ မႃးပႅတ်ႇၵေႃႉ ဢေႃႈ ၸူမ်းမႃးၶႃႈ ၸူမ်းမႃးၶႃႈ ပီႈၼွင်ႉလွႆၵေႃႈမႃးၼႆၶႃႈ။ ၼႆႉပဵၼ် ယေႃးၵီႇယေႃးၶဝ်တင်းသဵင်ႈ မႃးပႂ်ႉႁပ်ႉ ႁူမ်ၸူမ်းႁပ်ႉတွၼ်ႈၼႆၶႃႈဢေႃႈ။ ၸဝ်ႈႁဝ်းတႄႉ မိူဝ်ႈၼႆႉၼႆႉ လုၵ်ႉတီႈမိူင်းႁႃႉမႃးၼႆႉ ၶႃႈႁဝ်းၼင်ႈသႂ်သႂ်သႅၼ်သမ်ႉ လုၵ်ႉတီႈဝၢၼ်ႈႁႆးမႃးၼႆႉၶႃႈ။ သွင်ၵေႃႉပီႈၼွင်ႉ ၼိုင်ႈၵေႃႉၵႂႃႇ ၼိုင်ႈတီႈၼိုင်ႈတၢင်းၼႆႉၶႃႈဢေႃႈ။ မိူဝ်ႈၼႆႉတႄႉၼႆႉ မိူင်းပၢတ်ႇၶဝ် တေႁူမ်ၸူမ်းႁပ်ႉတွၼ်ႈၼႆလႄႈ မႃးၼႆႉၶႃႈ။ ႁဝ်းၶႃႈမႃးတီႈမိူင်းပၢတ်ႇၼႆႉၶႃႈၼေႃႈ။ ပီႈၼွင်ႉၶဝ် ဝႆႉၸႂ်ယၢဝ်းယၢဝ်းသေလႄႈ ပႂ်ႉတူၺ်းပၼ်ၼႆႉၶႃႈၼေႃႈ။ ၶႃႈတင်းၶၢမ်ႇၵဵင်းငိုၼ်းႁေၵေႃႈ တၢင်ႇပၼ်ပီႈၼွင်ႉႁဝ်းၶဝ် ပီႈၼွင်ႉၶဝ်ၵေႃႈ ဢွၼ်ၵၼ်ပႂ်ႉတူၺ်းၼႆႉၶႃႈ။ ဢေႃႈၶႃႈ ၵႃႈၼႆႉၼႆႉ ဢမ်ႇမီးသၢႆၾူင်း ဢမ်ႇပေႃးႁႅမ်ႉ လႆႈပႃးဝၢႆႇၾၢႆႇ ၵူၼ်းယိပ်းဝၢႆႇၾၢႆႇပၼ်ၵေႃႈမီး လႆႈပႃးဝၢႆႇၾၢႆႇႁေၵေႃႈ ပွႆႇၼႆႉၶႃႈၼေႃႈ ႁႂ်ႈပီႈၼွင်ႉၶဝ်လႆႈႁၼ်ၼႆႉၶႃႈ။ ၶႃႈတႄႉၵေႃႈ ဢမ်ႇလႆႈၵဵင်းငိုၼ်း ပီႈၼွင်ႉၶဝ်တႄႉ တေလႆႈၵဵင်းငိုၼ်း ၵူၺ်းၵႃႈ ပဵၼ်ႁိုဝ်ၵေႃႈ မၼ်းပဵၼ်ၵၢၼ်ၵုသူဝ်ႇယူႇၼႆ ဢွၼ်ၵၼ်ပႂ်ႉတူၺ်းၶႃႈၼေႃႈ။ တူၺ်းၶႃႈလူး ၶႄႇတႆးႁဝ်းဢႃႈ ၶႄႇတႆးႁဝ်း ၵူႈပွၵ်ႈၼႆႉၶႃႈၼႆႉ တေဢဝ်ၸဝ်ႈသြႃႇသုၶမ်းႁဝ်း ၶိုၼ်ႈၼိူဝ်ၶႄႇႁေႁပ်ႉၼႆၶႃႈ။ ဢေႃႈၶႃႈ ၼႆၶႃႈၼေႃႈ။ ၸူမ်းဢဝ်ၶႃႈ မႃးပႂ်ႉတူၺ်းဝႆႉၵွၼ်ႇၼေႃႈ။ သႅင်ၼူၼ်း ယဝ်ႉၵေႃႈ ပီႈၼွင်ႉမိူင်းထႆးႁဝ်းၶဝ် တင်းသဵင်ႈၶႃႈ။ ဢေႃႈ ဢမ်ႇပေႃးဝႃႈယဝ်ႉ တေတဝ်ႉႁွတ်ႈၽႅဝ်မႃးထိုင်တီႈမိူင်းပၢတ်ႇၼႆႉယဝ်ႉၼႆၶႃႈၼေႃႈ။ ပႂ်ႉတူၺ်းၶႃႈၼႃႈ ပႂ်ႉတူၺ်းပၼ်ၸႂ်ယၢဝ်းယၢဝ်းၶႃႈ။ ဢေႃႈၶႃႈ ဢေႃႈၶႃႈ သႅင်ၼူၼ်း ႁၼ်ယူႇၶႃႈၼေႃႈ။ ၸူမ်းဢဝ်ၶႃႈ ၶဵၼ်လိၵ်ႈထႆးမႃးၸိူင်ႉၼႆၼႆၵေႃႈ ႁၼ်ယူႇၶႃႈ။ ၼႆႉ ဢၼ်တေပႃးႁပ်ႉၸဝ်ႈႁဝ်း ႁဵတ်းၶႄႇဝႆႉၼႆၶႃႈၼေႃႈ။ ၽဵင်ႇထုင်ႉတႆးႁဝ်းၼႆႉ ၼႂ်းပွႆးသင်လွင်းၵေႃႈ ႁဝ်းႁမ်ႉၶီႇၶႄႇ ႁူမ်ၸူမ်းႁပ်ႉတွၼ်ႈ ၸဝ်ႈပုၵ်ႉၵူဝ်ႇၶဝ် ဢၼ်လႆႈသူးတၢင်တူဝ်တႆးႁဝ်းႁေ လႆႈႁပ်ႉၸုမ်ႁပ်ႉၶူးမႃးၼၼ်ႉၼႆၵေႃႈ တေဢဝ်ယုၵ်ႉတၢင်ႇလိူဝ်ၶႄႇၼႆႉႁေ ၶီႇၼႆၶႃႈဢေႃႈ။ ၶႃႈ ဢွၼ်ၵၼ်ႁူမ်ၸူမ်း ပႂ်ႉတွၼ်ႈဝႆႉဢဝ်ၼႆၶႃႈ။ ၵၢပ်ႈလႆႈပၼ်ၼၼ်ႉ ၽႂ်ၵေႃႈဢဝ်ၾူၼ်းထၢႆႇႁေၵေႃႈ သူင်ႇပၼ်ပီႈၽႂ်ၼွင်ႉမၼ်းၼႆၶႃႈလႄႈ တေသူင်ႇပၼ်တူၺ်း ၵူႈၵေႃႉၼႆၼၼ်ႉၶႃႈၼႃႇၼေႃႈ။ ဢမ်ႇပေႃးဝႃႈယဝ်ႉ ၸဝ်ႈ တေတဝ်ႉႁွတ်ႈၽႅဝ်မႃးယဝ်ႉၼႆၶႃႈဢေႃႈ။ ဢေႃႈ လူင်ႈၼႃႈႁေ ထၢႆႇဝႆႉၼႄၶႃႈၼေႃႈ။ ၵမ်းပေႃးၸဝ်ႈသြႃႇသုၶမ်းႁဝ်း ယေႃးၶိင်းမႃးၶႃႈ တေၶိုၼ်းထၢႆႇပၼ်ပီႈၼွင်ႉၶဝ် တူၺ်းထႅင်ႈၵမ်းၼိုင်ႈၶႃႈၼႃႈ။ လူင်ႈၼႃႈႁေ ထၢႆႇဝႆႉၼႄ တီႈမိူင်းပၢတ်ႇႁဝ်းၶဝ် ၶိုင်သၢင်ႈၶဝ်ၵေႃႈ ဢေႃႈ ၼၢင်းၶမ်းႁွမ် ၼူၼ်းၼူၼ်းၵူဝ်ႇ မႅၼ်ႈသိပ်းၵူဝ်ႇ သၢႆးသၢႆး ပႃႈပႃႈ ဝႆႉလီ ဢေႃႈၶႃႈ ၵမ်းၼႃႈၶႃႈ တေၶိုၼ်းဢဝ်ၼႄထႅင်ႈၵမ်းၼိုင်ႈၶႃႈယဝ်ႉ။ ၵူဝ်ပီႈၼွင်ႉၶဝ် လႆႈပႂ်ႉတူၺ်းႁိုဝ် ၼၼ်ႉၵေႃႈ တေသိုပ်ႇပႂ်ႉတူၺ်းၶႃႈ။ ယင်းဢႃႇလီႇ သိုပ်ႇၽူင်း ၵူႈၼမ်ႉမူတ်းယဝ်ႉလူး။ ယဝ်ႉၵႃႈလႂ်ယဝ်ႉၼႆ ပီႈတဵင်ႈလႃႈ သိုပ်ႇတူၺ်းလႄႈ။ ယဝ်ႉၵႃႈလႂ်ယဝ်ႉ။ တၢင်းၽႄႁူဝ်ယႃႉမႃးၼႆဝႃႈ ၸဵမ်မိူဝ်ႈၵႆႈ မၼ်းမီး 10 မိၼိတ်ႉၼႃႇယဝ်ႉ။ ဢေႃႈ တၢင်းၽႄႁူဝ်ယႃႉမႃးၼႆၶႃႈဝႃႈ။ ၵေႃႈလႆႈၵေႃႈ ႁဝ်းသိုပ်ႇပွႆႇလႆႈၶဝ်ႈဝႆႉဢႃႈ။ ပေႃးဝႃႈယဝ်ႉ တေၽႅဝ်ယဝ်ႉၼႆၶႃႈ တေပဵၼ်ပၢင်ပွႆး ႁပ်ႉတွၼ်ႈယဝ်ႉၼႆၶႃႈ တီႈမိူင်းပၢတ်ႇၶႃႈ ဢိူင်ႇတၢင်ႉယၢၼ်းၼႆၶႃႈ။ ဢေႃႈၶႃႈ တီႈမိူင်းပၢတ်ႇၶႃႈ ဢေႃႈ ၼၢင်းၸိင်ႇမျႃႉ ဢေႃႈၶႃႈ ဢေႃႈၶႃႈ ၸၢႆးၶူးမိူင်းသူႈ ဢေႃႈၶႃႈ ဢေႃႈၶႃႈ ၼၢင်းလႃႇ တိၼ်သူၺ်ႇ ဢေႃႈၶႃႈ မွၼ်းတႆး ၶၢၵ်ႇတႆး ၶမ်းႁွမ် ၶမ်းမူၼ်း ၶမ်းမူင်းယိၼ်းၶုၼ် ဢေႃႈၶႃႈ ၼႆႉပဵၼ်ပီႈၼွင်ႉမိူင်းပၢတ်ႇႁဝ်းၶဝ် မႃးႁပ်ႉတွၼ်ႈၼႆၶႃႈဢေႃႈ။ ၵမ်းတႄႉၶႃႈၵေႃႈ တေၶဝ်ႈမႃးယဝ်ႉၼႆၶႃႈ။ ၶႃႈလူင်ႈၼႃႈႁေ မႃးဢဝ်တီႈမၢႆတွင်းဝႆႉထႃႈဢွၼ်တၢင်း ယွၼ်ႉပိူဝ်ႈဝႃႈပဵၼ်ပိုၼ်းႁၢင်ႈလီဢွၼ်ႇႁဝ်းၶႃႈ ပီႈၼွင်ႉၼႆၶႃႈဢေႃႈ။ ပၼ်ႁူဝ်ၸႂ်မႃးၵေႃႈ ၸူမ်းဢဝ်ၶႃႈ ၶမ်းမူၼ်း ၸၢႆးၵျေႃႇ ၶမ်းမူၼ်း ဢူဝ်ႇၶေႇ မူၼ်း မွၼ်း မွၼ်းၶမ်း ဢေႃႈၶႃႈ ဢၼ်တႅမ်ႈလိၵ်ႈၶႄႇဝႆႉၼၼ်ႉ မေႃလူၶႃႈ မႂ်ႇသုင်ၶႃႈ ၸူမ်းၵူႈၵေႃႉၶႃႈ။ ဢပီႇတူဝ်ယႂ်ႇ ၶျိတ်ႉမႄႈမႄႈ ၼၢင်းၼၢင်း ၼႆႉပဵၼ်တီႈမိူင်းပၢတ်ႇၼႆၶႃႈ ႁူမ်ၸူမ်းႁပ်ႉတွၼ်ႈ ၸဝ်ႈၶူးသုၶမ်းလႄႈ ၼၢင်းသၢဝ်သႅၼ်ၼႆၶႃႈဢေႃႈ။ ဢၼ်ႁဝ်းၶႃႈလႆႈၶိူင်ႈ ၶွင် ၶတ်းၸႂ်မႃး ၶၢဝ်းတၢင်း 20 ပီၼႆၶႃႈၼေႃႈ။ ၵႂႃႇမိူင်းလႂ်ၵေႃႈ ပီႈၼွင်ႉႁူမ်ၸူမ်းႁပ်ႉတွၼ်ႈၼႆၶႃႈ။ ၼၢင်းလၢဝ်လႅင်းလႅင်းၵေႃႈ ႁၵ်ႉမႄႈမၼ်းၼႃႇ ႁူမ်ၸူမ်းႁပ်ႉတွၼ်ႈၸွမ်းတိၵ်းတိၵ်း။ ၸႅတ်ႈၸႅတ်ႈ ၸႅတ်ႈၸႅတ်ႈၶႃႈ မႂ်ႇသုင်ၶႃႈ။ မၼ်းလိင်းဝႃႈလႃႇ။ ၸႅတ်ႈ လၢဝ်ၶိုၼ်းသိုပ်ႇတူၺ်းထႅင်ႈၵမ်းလေႃႈ ထႅဝ်ၵၼ်လႄႈၼႆ ပေႃးမၼ်းတေၶိုင်ႈၼႆ မႄႈတေၵိုတ်းဝႆႉလႆႈၵမ်းလႄႈ။ ႁႃး တိုၵ်ႉဢဝ်သိုပ်ႇဝႆႉၵူၺ်း ပၼ်လၢဝ်သိုပ်ႇဝႆႉ ၵေႃႈတိုၵ်ႉဢဝ်သိုပ်ႇဝႆႉၵူၺ်း။ ငၢၼ်းၼႆႉ တူင်းတူင်းၺႃး ငၢၼ်းတူင်းလီ ၸႅတ်ႈ။ ၵႃးလႃႈသဵဝ်ႈမႃးလႄႈ မိူဝ်ႈၼႆႉတႄႉ။ ႁႃး ဢဝ်လူင်းၵၢင်လွႆမႃး ပေႃးဝႃႈထႅင်ႈ 10 မိၼိတ်ႉတႄႉ ပႂ်ႉတူၺ်းၶႃႈၼႃႈ၊ ထႅင်ႈ 10 မိၼိတ်ႉ ၸိူင်ႉၼႆၶႃႈ ၵေႃႈတေၽႅဝ်ဢဝ်ၶႃႈ။ ၸၢႆးဢွင်ႇ လႃႈ လူၺ်းလူၺ်း ယိင်းငိုၼ်းလၢဝ် ယိင်း သႃႇထုၶႃႈ ဢေႃႈၶႃႈ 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 ပၢင်တြႃး ပၢင်သၢႆးလႄႈ ပၢင်တြႃးမူႇၸေႊလႄႈၼႆ ယွၼ်ႉပိူဝ်ႈဝႃႈပဵၼ်ပွႆးတိုၵ်းၼႆလႄႈ တေလႆႈၵိုတ်းဝႆႉၶႃႈဢေႃႈ။ ဢၽေႃႇမႄႈငႄႈငႄႈ ၸူမ်းမႃးၶႃႈ။ ဢၼ်ႁဝ်းၶႃႈ တေပိုတ်ႇၽုၺ်ႇၼႆႉ တေပဵၼ်ပၢင်တြႃးမိူင်းပၢၵ်ႇႁေ မိူင်းႁႃႉႁေ ဝၢၼ်ႈႁႆးႁေ သၢမ်တီႈၼႆႉဝႆႉၶႃႈ။ ၼႂ်းဝၢၼ်ႈၼႆႉတႄႉၼႆ ၵိုတ်းလိုဝ်ႈဢဝ်ၼႆၶႃႈဢေႃႈ။ ၸဝ်ႈၶူးဝႃႈ ယွၼ်ႉပိူဝ်ႈဝႃႈ သၢႆငၢႆမိူင်းဢမ်ႇလီ သၢႆငၢႆမိူင်းသုၵ်ႉသၵ်ႉၼႆၶႃႈဢေႃႈၼေႃႈ။ ဢေႃႈၶႃႈ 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 ယိင်းတႆး ဢေႃႈၶႃႈ ဢေႃႈၶႃႈ ဢၼ်ၶႃႈဢမ်ႇလႆႈႁွင်ႉ ၸိုဝ်ႈၸိူဝ်းၼၼ်ႉၵေႃႈ ၶိုၼ်းၶဵၼ်မႃးပၼ်ဢိတ်းၶႃႈလႄႈ။ ဢူဝ်းႁူဝ်း ဢေႃႈၶႃႈ ၸၢႆးဢွင်ႇမူး ဢေႃႈၶႃႈ ဢေႃႈၶႃႈ ယိင်းတႆး ႁႂ်ႈလႆႈၵုသူဝ်ႇပဵင်းပဵင်းၵၼ်ၶႃႈၼေႃႈ။ ပီႈၼွင်ႉမိူင်းပၢၵ်ႇၶဝ်တႄႉ လႆႈပႂ်ႉႁပ်ႉႁဝ်းပီႈၼွင်ႉၼႆၶႃႈဢေႃႈ။ ဢၼ်ၼၼ်ႉၶႃႈ ၵႂႃႇႁပ်ႉလႆႈသူးတီႈမိူင်းထႆး ၸၵ်ႉၵရဢဝၵ်ႉၼႆၶႃႈ။ ဢၼ်ပဵၼ် ပီႈၼွင်ႉၶုၼ်ႁေႃၶမ်းထႆးၶဝ်ပၼ်ၼၼ်ႉၼႆၶႃႈၼေႃႈ။ ၸၵ်ႉၵရဢဝၵ်ႉၼႆၼၼ်ႉၶႃႈ။ ယဝ်ႉၵေႃႈ ၸဝ်ႈသြႃႇသုၶမ်းႁဝ်း ၵႂႃႇႁပ်ႉလႆႈသူးတီႈၸပၢၼ်ႇၼႆၶႃႈဢေႃႈ။ ဢၼ်ၼႆႉၼႆၵေႃႈ ပီႈၼွင်ႉမိူင်းပၢၵ်ႇႁဝ်းၶဝ်ၼႆၶႃႈဝႃႈ တေယွင်ႈၵူႈယွင်ႈမုၼ်ႁဝ်းၶႃႈ ပီႈၼွင်ႉႁေ ႁူမ်ၸူမ်းႁပ်ႉတွၼ်ႈၼႆၶႃႈဝႃႈ။ ၼႂ်းၸႂ်ၶႃႈတႄႉၼႆ ၶုၵ်းၸႂ်လႄႈ မႄႈႁဝ်းၵေႃႈ ဢမ်ႇမီးတီႈသုတ်းသဵင်ႈၶႃႈဢေႃႈ။ ၵူၺ်းၵႃႈ မႄႈႁဝ်းၶႃႈ ဢမ်ႇမီးဢဝ်ၼႆၵေႃႈ ၸိူဝ်းပီႈၼွင်ႉႁဝ်း ၼႂ်းၾဵတ်ႉပုၵ်ႉ ၼႂ်းဢွၼ်ႇလၢႆး ၸိူဝ်းၼႆႉၼႆၵေႃႈ မိူၼ်မႄႈႁဝ်း မိူၼ်ပီႈၼွင်ႉႁဝ်းယဝ်ႉၼႆၶႃႈၼေႃႈ။ မႃးပၼ်ၵွၼ်ႇမႅၼ်ႈ ၶၢမ်ႇၵဵင်းငိုၼ်းႁေလႄႈ ပႂ်ႉတူၺ်းၸွမ်းဢေႃႈၶႃႈ။ တေပႂ်ႉႁူမ်ၸူမ်းသႃႇထုဢေႃႈၶႃႈ။ ပေႃးဝႃႈၶႃႈ ၸဝ်ႈႁဝ်းတိုၵ်ႉလူင်းလွႆ လွႆပၢင်မႃးၼႆၶႃႈဢေႃႈ။ ၸဝ်ႈၶႅၼ်းႁိုဝ်ၶႃႈဢေႃႈ။ ၼိုင်ႈတီႈၵႂႃႇၼိုင်ႈၶိုၼ်း ၼိုင်ႈၶိုၼ်းၶႃႈ။ ၶႃႈတႄႉ တင်းၵႂႃႇယူႇၼိုင်ႈတီႈသွင်ၶိုၼ်းၼႆၼႆၶႃႈဢေႃႈ။ ၸၢႆးဢွင်ႇမူး ဢေႃႈ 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 ထႅင်ႈဢိတ်းၶႃႈ တေမႃးၶႃႈ။ ၸၢႆးဢွင်ႇဢိူၺ်း မႂ်ႇသုင်ၶႃႈ။ ၸၢႆးလၢဝ်ၾႃႉၶႃႈ။ ဢေႃႈၶႃႈ ဢေႃႈၶႃႈ။ မင်းဆက်တော် ကျန်းမာချမ်းသာ။ ဟုတ်ကဲ့ ဟုတ်ကဲ့ ပြီးတဲ့ ဆု ပြည့်ပါစေ။ ကျမတို့ မောင်နှမကို စောင့်ကြိုနေကြတာပါ။ သာသနာရေးဆိုင်ရာ ဘွဲ့ရရှိတဲ့အတွက်ကြောင့် ရောက်တဲ့အရပ်ဒေသမှာ အားလုံးပဲ အိုးစည်ဗုံမောင်းနဲ့ ဂုဏ်ပြုကြိုဆိုကြပါတယ်။ အခုကတော့ ကျမတို့ ဟိုဟာပေါ့ ရောက်နေတာ မိုင်းပက် မိုင်းပက်မှာ ရောက်နေတာ။ ဢေႃႈၶႃႈ ဢေႃႈၶႃႈ ၸူမ်းဢေႃႈၶႃႈ ၶဵၼ်မႃးၵွၼ်ႇမႅၼ်ႈသၼႆႉၶႃႈၼေႃႈ။ ၶႃႈၵေႃႈ ပေႃးၶႂ်ႈၸပ်းဢႆ ၼၢင်းသီၼူၼ်း ၼွင်ႉသီၼူၼ်း သႃႇထု ဢေႃႈၶႃႈ ၼၢင်းလၢဝ်ႁိူၼ်း ဢေႃႈၶႃႈ ဢေႃႈၶႃႈ ဢၼ်လႂ်ၵုသူဝ်ႇၽဵင်ႇၵၼ်ၶႃႈၼႃႈ။ တၢင်းၼႆႉၼႆႉ ၸဝ်ႈသင်ႇၶၸဝ်ႈၶဝ်ၵေႃႈ ႁူမ်ၸူမ်းပႂ်ႉတွၼ်ႈတူၺ်းၶႃႈ။ ဢူဝ်ႈ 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 ဢေႃႈၶႃႈ ဢေႃႈၶႃႈ ၼုယၼ်ႇ ဢေႃႈၶႃႈ ဢေႃႈ မိူဝ်ႈၼႆႉတႄႉ ၵႃးလႃႈသဵဝ်ႈတႄႉၵေႃႈ လႆႈပႆမႃးဢေႃႈၶႃႈ။ သၢႆငၢႆတၢင်းၼႆႉတႄႉ လီဢေႃႈၶႃႈ။ ဢေႃႈ ၵူၺ်းၵႃႈ ပၢင်တြႃးၼႆႉ တေၵိုတ်းလိုဝ်ႈၵႂႃႇယဝ်ႉၼႆၶႃႈဢေႃႈ။ လူဝ်ႇၶိုၼ်းၵႂႃႇၽုၺ်ႇပၢင်သၢႆးလႄႈ မူႇၸေႊၼႆ သၢႆငၢႆမိူင်းဢမ်ႇလီၼႆလႄႈ ႁဝ်းၶႃႈၵေႃႈ တေလႆႈပိၵ်ႉပၢင်တြႃးယဝ်ႉၼႆၶႃႈဢေႃႈ။ ဢၼ်ၶၢဝ်းတၢင်းၼႂ်းဝၢၼ်ႈၼႆႉတႄႉ ယူႇတီႈလႂ်ၶႃႈ။ ဢေႃႈ ယူႇမိူင်းထႆးသေ သႃႇထုၸွမ်းယူႇဢေႃႈၶႃႈ။ တူၺ်းဝႆႉၶႃႈ ပဵၼ်မိူင်းပၢတ်ႇၶႃႈဢေႃႈ။ ပီႈၼွင်ႉမိူင်းပၢတ်ႇ ဢၼ်မီးတီႈမိူင်းထႆး ၸိူဝ်းၼၼ်ႉၼႆၵေႃႈ ဢွၼ်ၵၼ်ပႂ်ႉတူၺ်းၶႃႈ။ ဢေႃႈ ၼၢင်းၸမ်ႇဢေႃႈၶႃႈ တူၺ်းဝႆႉၶႃႈၼႃႈ။ ၶၢဝ်းတၢင်းၶၢမ်ႇၵဵင်းၼႆႉ ပွႆႇပၼ်ၼေႃႈ တူၺ်းဝႆႉဢိတ်းၶႃႈၼႃႈ။ ဢေႃႈၶႃႈ ဢေႃႈၶႃႈ တႆးၼႆႉ ဢေႃႈၶႃႈ ဢေႃႈၶႃႈ။ မိူဝ်ႈၼႆႉတႄႉၵေႃႈ လႆႈတၢင်းပုၼ်ႈႁၢင်ႈၶိူင်ႈဢိတ်းၶႃႈ။ ဢူဝ်ႇၶေႇ ဢူဝ်ႇၶေႇ တၢင်းမၢၵ်ႇ ဢေႃႈၶႃႈ ဢေႃႈၶႃႈ။ လူၺ်းလူၺ်း လႃႈသဵဝ်ႈ ဢေႃႈ ဢူဝ်ႇၶေႇ ဢူဝ်ႇၶေႇ ၸႂ်ႈၸႂ်ႈ ဢေႃႈၶႃႈ ၼွင်ႉၸႃႉၵွၼ်ႇၼႆႉ ၽေးထုၵ်ႇတႆးႁဝ်းၶႃႈၼေႃႈ လီႁၵ်ႉၼႃႇၶႃႈ။ ပီႈၼွင်ႉတႆးယူႇတီႈလႂ်ၵေႃႈ သႃႇသၼႃႇ ဢိူဝ်ႈ ပိူင်သႂ်ၼႆၶႃႈဢေႃႈ။ ဢေႃႈၶႃႈ ပေႃးၶႃႈၵႂႃႇတီႈမိူင်းႁႃႉၼႆတႄႉ ဢမ်ႇလႆႈသႂ်ႇၽူင်းၶႃႈ။ မိူဝ်ႈၼႆႉ ၸဝ်ႈႁဝ်းတႄႉ လုၵ်ႉတီႈမိူင်းႁႃႉ မိူင်းႁႃႉမႃးၼႆၶႃႈ။ ၶႃႈသမ်ႉလုၵ်ႉတီႈဝၢၼ်ႈႁႆးမႃးၼႆၶႃႈ မႃးထိုင်ၼႃႈဝႆႉဢွၼ်တၢင်းၼႆၶႃႈဢေႃႈ။ မႄႈဢွၵ်ႇဢိူၺ်း မႄႈဢွၵ်ႇဢိူၺ်း မႂ်ႇသုင်ၶႃႈ။ ၶၢဝ်းၼႆႉ ၶႂ်ႈၵိၼ်တမ်သူမ်ႈၼႆႉ ၼၢင်းလၢဝ် ၶႂ်ႈၵိၼ်တမ်သူမ်ႈ ပေႃးႁဝ်းၼွၼ်း မႄႈဢွၵ်ႇၼုမ်ႇႁဝ်း ဝႆႉတူၺ်းဝႆႉ။ ဢေႃႈၶႃႈ သႅင်ၼူၼ်း ဢေႃႈၶႃႈ ဢေႃႈၶႃႈ။ ပေႃးဝႃႈၶႃႈ ၶႃႈတေၵႂႃႇမုင်ႈတူၺ်းတၢင်းဢိတ်း မႃးပႆႇမႃးၼႆ။ ၶႃႈ ဢေႃႈ မႄႈဢွၵ်ႇဢိူၺ်း လုၵ်ႈၸၢႆးမႄႈဢွၵ်ႇႁဝ်းၼႃႇ ဢိူဝ်ႈ လုၵ်ႈၸၢႆးမႄႈဢွၵ်ႇႁဝ်း မႄႈဢွၵ်ႇႁဝ်း ၵၼ်ထၢပ်ႇၵၢမ်ႇၸေႃးႁေ ၸွႆႈထႅမ်မၼ်း ၵူႈၸိူဝ်ႉၵူႈလွင်ႈ ယၢမ်းလဵဝ်ၼႆႉတႄႉၼႆ ၶိုၼ်ႈသၢင်ႈၶိုၼ်ႈသုင်ၼႆ တီႈလႂ်ၵေႃႈ ပိူၼ်ႈႁူမ်ၸူမ်းႁပ်ႉတွၼ်ႈဢဝ် မႄႈဢွၵ်ႇဢိူၺ်း။ မႄႈႁဝ်းဢမ်ႇမီးၵေႃႈ မႄႈဢွၵ်ႇၵေႃႈ မိူၼ်မႄႈႁဝ်းဢေႃႈၶႃႈ။ သႂ်ႇထဵင်တမ်သူမ်ႈၼႆႉၼေႃႈ မႄႈဢွၵ်ႇဢိူၺ်း။ ၶႃႈၵေႃႈ ငွၵ်ႈတူၺ်းတၢင်းဢိတ်းဝႃႈတႄႉ လူင်းလွႆမႃးယဝ်ႉၼႆၶႃႈဢေႃႈ။ ၵူၺ်းၵႃႈ ဢုပ်ႇၵၼ်ၼၼ်ႉၶႃႈၼႃႇၼေႃႈ။ လူင်းလွႆမႃးယဝ်ႉၼႆၶႃႈဝႃႈ။ ၶၢဝ်းတၢင်း 20 ပီပၢႆၶႃႈၼေႃႈ ၶႃႈၵေႃႈ မုင်ႈမွင်းၶႃႈ။ ၶႂ်ႈလႆႈသူးလႄႈ ပွင်ၵၢၼ်သႃႇသၼႃႇၵေႃႈ ဢမ်ႇၸႂ်ႈၶႃႈ။ ၵူၺ်းၵႃႈၼႆ ပိူၼ်ႈပၼ်မႃးယဝ်ႉၼႆၵေႃႈ ႁဝ်းၶႃႈၵေႃႈ လူဝ်ႇယုၵ်ႉယွင်ႈ လူဝ်ႇဝႆႉၵႃႈၶၼ်ၼၼ်ႉၶႃႈၼႃႇၼေႃႈ။ ဢၼ်ႁဝ်းၶႃႈႁဵတ်းၵၢၼ်ၼႆႉၼႆ ၵူၼ်းၼွၵ်ႈမိူင်းၶဝ်ၵေႃႈ ပိူၼ်ႈတင်းႁၼ်ထိုင်ၼႆၶႃႈဢေႃႈ။ ၵွပ်ႈပိူဝ်ႈၸိူင်ႉၼၼ် ၼင်ႇၵူၺ်းၼင်ႇၵဝ်ႇၶႃႈ။ ၵူၺ်းၵႃႈ ထႆႇလၢႆႉထႆႇသူတ်ႇဝႃႈၸိူင်ႉၼႆၼႆ မၼ်းပဵၼ်ပိုၼ်းႁဝ်းၼႆၶႃႈၼေႃႈ။ ႁဝ်းၶႃႈၵေႃႈ ၶိုၼ်းၶူဝ်းသၼႃးၼၼ်ႉၶႃႈၼႃႇ။ ဢိူဝ်ႈ မႄႈဢွၵ်ႇဢိူၺ်း လုၵ်ႈၸၢႆးမႄႈဢွၵ်ႇႁဝ်းဢေႃႈ ၶတ်းၸႂ်မႃး တင်းမႄႈဢွၵ်ႇႁဝ်းၵေႃႈ ထၢပ်ႇၵၢမ်ႇယွမ်းမုၼ်ၶႃႈ။ တေႃႈလဵဝ် ၵူႈမၢၼ်ႈၵူႈမိူင်းၼႆ ႁူမ်ၸူမ်းႁပ်ႉတွၼ်ႈ ၵူၺ်းၼႃႇ လုၵ်ႈၸၢႆးမႄႈဢွၵ်ႇႁဝ်း တေႁိုဝ်ၼႆ မွၵ်ႇမူတႆး ဢိူဝ်ႈ ၼၢင်းမႄႈဢိူၺ်း ၶႃႈ ၶႃႈ တေႁိုဝ်ၼင်ႇၵဝ်ႇဢေႃႈ တီႈပိူၼ်ႈ လုၵ်ႉမိူင်းႁႃႉမႃး မိူဝ်ႈၼႆႉၼႆဢေႃႈ။ ဢေႃႈၶႃႈ ဢေႃႈၶႃႈ။ ဢေႃႈ တင်းၼႆႉတႄႉ မိူဝ်ႈဝႃးတႄႉ သဵင်ၵွင်ႈတႅၵ်ႇယူႇသၢမ်ၵမ်းၼႆၶႃႈဝႃႈ၊ ၵူၺ်းၵႃႈဝႃႈ ပဵၼ်ႁၢင်ႈၼႆၶႃႈဢေႃႈ။ ဢေႃႈ ယေႃးၵီႇၶဝ်ၵေႃႈ ဢမ်ႇမိူဝ်းၵဝ်ၶႃႈ။ ၵူၺ်းၵႃႈ တီႈလႂ်ၵေႃႈယဝ်ႉၼႆ မိူင်းတႆးႁဝ်းၵေႃႈလႄႈၵေႃႈ ဢွၵ်ႇသဵင်ၵွင်ႈၼႆၶႃႈၼေႃႈ။ မၼ်းၼႆႉ ဢမ်ႇလႆႈၵိၼ်ဢဝ် မႄႈဢွၵ်ႇဢိူၺ်း ၸႂ်တႄႉဢိူဝ်ႈ။ ၶိုၼ်းၼမ်ႉလၢႆးဢဝ် ဢိူဝ်ႈ မႄႈဢွၵ်ႇႁဝ်းဝႃႈ ပေႃးႁၼ်ႁၢင်ႈမႄႈဢွၵ်ႇႁဝ်း ပၼ်ၵွၼ်ႇမႅၼ်ႈမႃးၵေႃႈ ႁဝ်းပေႃးႁၼ်ဢဝ် တမ်သူမ်ႈၼႆ။ ၶႃႈၵေႃႈ မႃးပႂ်ႉတူၺ်း ၸဝ်ႈဢေႃႈ လူင်းလွႆမႃးယဝ်ႉၼႆၶႃႈဢေႃႈ။ မႃးဢဝ်ယူႇၼႃႇ။ မႃးဢဝ်ၶႃႈ။ ဢူဝ်ႈ ယင်းလႃႇၶႃႈ ၶႃႈ။ မႃးဢဝ်ၶႃႈ။ မႂ်ႇသုင်မႂ်ႇသႃၶႃႈ ၸဝ်ႈသြႃႇၶႃႈ။ လုၵ်ႉလႂ်မႃးၶႃႈ။ လုၵ်ႉမိူင်းႁႃႉမႃး။ ဢေႃႈၶႃႈ ဢေႃႈၶႃႈ။ မႃးၶႃႈ ၸဝ်ႈသြႃႇဝၢၼ်ႈလွႆ။ ဢေႃႈၶႃႈ သႃႇထုၸွမ်းၶႃႈ ပီႈၼွင်ႉၼႂ်းၾဵတ်ႉသ်ပုၵ်ႉၵေႃႈ။ ဢေႃႈၶႃႈ ၶႃႈၵေႃႈ ၵမ်း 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 လၢဝ် ၵမ်း ၵမ်း။ မႃလႆႈၵေႃႈ။ ဢွႆႇမၼ်းၼေႃႈ။ တူဝ်ၶႃႈ။ တူဝ်ၶႃႈ။ ဢေႃႈ ပဵၼ်မိူင်းပႃႇတေႃႇ မိူင်း ပၢတ်ႇၶဝ်ႈႁပ်ႉၶႃႈ။ ၵႂၢင်ႈၼၼ်ႉၼႃႇ။ ထၢင်ႇဝႃႈ တေပၼ်ပၢႆႉၼႆၵေႃႈ ပၼ်တင်းၼႆႉ။ ၼုင်ႈဝႆႉၶႃႈၼႃႇ ၸဵပ်းၼႆႉ ၼုင်ႈယဝ်ႉ ဢမ်ႇၸၢင်ႈလႅၼ်ႈဢိတ်းၼႆႉ ယဝ်ႉဢဝ်မႃးၵၼ်ၼေႃႈ။ ၵၼ်တေႃးၶႃႈ။ လူဝ်ႇၵႂႃႇပေႃႉတီႈပီႈၼၢင်းၼေႃႈ၊ ပီႈၼၢင်းမႃး။ လုၵ်ႈဝႆႉသတိၼေႃႈ။ ၸဝ်ႈသြႃႇသုၶမ်း လႄႈတင်းမႄႈသြႃႇဢွၼ်ႇၼႆႉၶႃႈဢေႃႈ။ ၸုမ်းပီႈၼွင်ႉမိူင်းပၢၼ်ႇၶဝ် ယွင်ႈၸဝ်ႈသြႃႇလႄႈတင်းမႄႈသြႃႇၼႆႉၶႃႈ။ မႅင်ႇၵေႃႈ ယိင်ႈပေႃးလိုၼ်းလၢႆၵေႃႈလႄႈ ယိင်ႈပေႃးလိုၼ်းလၢႆၵေႃႈ ၶုၼ်လေးလူင်း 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 ယိင်ႈပေႃးယဝ်ႉ။ ဝီႇတီႇဢူဝ်ႇ။ ၸႂ်ႈႁိုဝ်။ ဢဝ်သၢမ် ၶဝ်ဝႃႈၶိုၼ်းလႄႈၼႃႇ။ ဢဝ်။